မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းသဵင်ၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈယူႇၼႂ်းဝၼ်းထီႉ 1 လိူၼ်ထူၼ်ႈ 12 ပီ 2025 ၼႆလႄႈ ၶႃႈလႆႈယိပ်းဢဝ်တင်းသၢမ်ႁူဝ်ၶေႃႈၶၢဝ်ႇသေ တေမႃးတၢင်ႇထိုင်ၼႄပီႈၼွင်ႉၽူႈပၼ်ႁႅင်းၶဝ်ၵႂႃႇယူႇၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ၸုမ်းလုၵ်ႉၽိုၼ်ႉ PDF လႄႈ တပ်ႉသိုၵ်းမၢၼ်ႈၶဝ် တေပဵၼ်ပၢင်တိုၵ်းၵၼ်ၶိုၼ်း တီႈဝဵင်းမိူင်းၵုတ်ႈ။ ႁူဝ်ၶေႃႈၶၢဝ်ႇထီႉသွင် ပၢင်တိုၵ်းတီႈမိူင်းယၢင်းၽိူၵ်ႇ မၢၵ်ႇလူင်တူၵ်းမႃးၽၢႆႇထႆး ႁႅင်းၵၢၼ်မၢတ်ႇၸဵပ်းသီႇၵေႃႉ။ ႁူဝ်ၶေႃႈၶၢဝ်ႇထီႉသၢမ် ပၢင်ထတ်းသၢင် ဢုပ်ႉပိူင်ႇပိုၼ်ႉတီႈ RCSS ပွၵ်ႈၵမ်း 1/25 ၼႆၶႃႈဢေႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈ ဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ တႅမ်ႈတၢင်ႇဝႆႉဝႃႈ ၸုမ်းလုၵ်ႉၽိုၼ်ႉ PDF လႄႈ တပ်ႉသိုၵ်းမၢၼ်ႈၶဝ် တေပဵၼ်ပၢင်တိုၵ်းၵၼ်ၶိုၼ်း တီႈမိူင်းၵုတ်ႈၼႆ ၸွမ်းၵၼ်ၶႃႈ။ ၸွမ်းၼင်ႇၶၢဝ်ႇမိူဝ်ႈတီႈမၼ်း လႆႈငိၼ်းဝႃႈ ဝၢႆးသေသိုၵ်းမၢၼ်ႈၶဝ် ပွၵ်ႈၶဝ်ႈမိူဝ်းၶိုၼ်း တီႈၼႂ်းဝဵင်းမိူင်းၵုတ်ႈ လူၺ်ႈလၢႆးတၢင်းၶႄႇငူပ်ႉငီႉ ၶပ်းၶိုင်ပၼ်ယဝ်ႉၼၼ်ႉ မိူဝ်ႈၼႂ်းဝၼ်းထီႉ 30 11 လိူၼ် 2025 ယၢမ်းႁူဝ်ၶမ်ႈ မွၵ်ႈ 5 မူင်းၶိုင်ႈ မိူဝ်ႈဝႃးၼႆႉ ၸုမ်းသိုၵ်းလုၵ်ႉၽိုၼ်ႉ PDF လႄႈ တပ်ႉသိုၵ်းမၢၼ်ႈၶဝ် လႆႈတႄႇၶိုၼ်းပဵၼ်ပၢင်တိုၵ်းၵၼ် ၼႂ်းမိူင်းၵုတ်ႈ ဝႃႈၼႆၶႃႈဢေႃႈ။ ၸုမ်းလုၵ်ႉၽိုၼ်ႉၶဝ် လႆႈထွႆသိုၵ်းဢွၵ်ႇဝဵင်းမိူင်းၵုတ်ႈ ၸွမ်းၼင်ႇသိုၵ်းတဢၢင်း TNLA ၶဝ် တုၵ်းယွၼ်းဝႆႉသေ PDF ၶဝ် သိုပ်ႇဢဝ်တီႈယူႇဝႆႉၸွမ်းၼွၵ်ႈဝဵင်း။ ၽၢႆႇသိုၵ်းမၢၼ်ႈ သိုပ်ႇထူဝ်းသိုၵ်းၶိုၼ်ႈၵႂႃႇထႅင်ႈလႄႈ ႁဵတ်းႁႂ်ႈလႆႈပဵၼ်ပၢင်တိုၵ်းၵၼ် တီႈၽၢႆႇတူၵ်းဝဵင်းၼႆၶႃႈဢေႃႈ။ လႅင်ႈၶၢဝ်ႇသိုၵ်း ဢၼ်ႁူႉၸၵ်းငဝ်းလၢႆးလွင်ႈၼႆႉ လၢတ်ႈၼႄတိုဝ်ႉသိုဝ်ႇၶၢဝ်ႇၶဝ်ဝႃႈ ပၢင်တိုၵ်းၼႆႉ တႄႇပဵၼ်မႃးယဝ်ႉၶႃႈ။ TNLA ဢမ်ႇပႆႇထွႆဢွၵ်ႇ ၶွင်ႇသီႇသိုၵ်းမၢၼ်ႈၶဝ်ၵေႃႈ တိူဝ်းၶိုၼ်ႈၼႃႈမႃးထႅင်ႈဢေႃႈ ဝႃႈၼႆ။ သၢႆၵႃးတၢင်ႇသိုၵ်း ၶွမ်ႇမသျိၼ်ႇတပ်ႉသိုၵ်းမၢၼ်ႈၶဝ် ဢၼ်လုၵ်ႉတီႈသဵၼ်ႈတၢင်းပၢင်ႇဢူးလူင် ဢၼ်သိုၵ်းတဢၢင်းၶဝ်ၵုမ်းၵမ်ၼၼ်ႉ ၶဝ်ႈမႃးၼႂ်းဝဵင်းမိူင်းၵုတ်ႈ ၸဵမ်မိူဝ်ႈၼႂ်းဝၼ်းထီႉ 28 လိူၼ်ၼူဝ်ႇဝႅမ်ႇပႃႇ ယၢမ်းႁူဝ်ၶမ်ႈၼၼ်ႉၼႆၶႃႈ။ ယွၼ်ႉလူင်ပွင်ၸိုင်ႈမိူင်းၶႄႇ ပဵၼ်ၵၢင်ၶပ်းၶိုင်ပၼ်လႄႈ ၽၢႆႇတပ်ႉသိုၵ်းမၢၼ်ႈလႄႈ သိုၵ်း TNLA ၶဝ် လႆႈႁူပ်ႉဢုပ်ႇၵၼ် ပွၵ်ႈၵမ်းၵဝ်ႇ တီႈဝဵင်းၶုၼ်းမိၼ် မိူင်းၶႄႇၼၼ်ႉသေ သွင်ၽၢႆႇလႆႈၸႂ်ၵၼ်ဝႃႈ တေၵိုတ်းတိုၵ်းၵၼ်ဝႆႉ မိူဝ်ႈလိူၼ်ဢွၵ်ႇထူဝ်ႇပႃႇ 29 ဝၼ်း ပဵၼ်တၢင်းၵၢၼ်ၼႆၶႃႈဢေႃႈ။ ၸုမ်းသိုၵ်းလုၵ်ႉၽိုၼ်ႉ ဢၼ်ႁူမ်ႈတိုၵ်းၸွမ်း TNLA ၼႂ်းပၢင်တိုၵ်း 1027 ၼၼ်ႉ လႆႈပိုၼ်ၽၢဝ်ႇဝႆႉ မိူဝ်ႈႁၢင်လိူၼ်ပူၼ်ႉမႃးၼၼ်ႉဝႃႈ တေၵႅတ်ႇၶႄဝဵင်းမိူင်းၵုတ်ႈလႄႈ ဝဵင်းမိူင်းမိတ်ႈ ဝႃႈၼႆသေတႃႉ ၵူၺ်းၵႃႈ ၽၢႆႇတပ်ႉသိုၵ်းပလွင် TNLA ၶဝ် ၶတ်းၸႂ်ငူပ်ႉငီႉသေ တုၵ်းယွၼ်းႁႂ်ႈ ၸုမ်းသိုၵ်းလုၵ်ႉၽိုၼ်ႉၶဝ် ထွႆသိုၵ်းဢွၵ်ႇယူႇၸွမ်းၼွၵ်ႈဝဵင်း ၸဵမ်မိူဝ်ႈၼႂ်းဝၼ်းထီႉ 27 လိူၼ်ၼူဝ်ႇဝႅမ်ႇပႃႇ ၵွၼ်ႇၼႃႈသိုၵ်းမၢၼ်ႈ ဢမ်ႇပႆႇၶဝ်ႈထိုင်ၼႂ်းဝဵင်းၼၼ်ႉၼႆၶႃႈ။ ယွၼ်ႉပိူဝ်ႈဝႃႈ တပ်ႉသိုၵ်း TNLA ၶဝ် ဢဝ်လွင်ႈႁူမ်ႇလူမ်ႈပၼ် ၽွင်းသၢႆၵႃးသိုၵ်းမၢၼ်ႈၶဝ် ဢဝ်ၵႃးပၢၵ်ႇလမ်းပၢႆပၢႆ တေႃႉဢဝ်ႁႅင်းသိုၵ်းၶဝ် ၼပ်ႉႁူဝ်ႁဵင်ၵေႃႉသေ ၶဝ်ႈၶိုၼ်းဢဝ်တီႈယူႇၼႂ်းမိူင်းၵုတ်ႈလႆႈငၢႆႈငၢႆႈ။ သိုၵ်း TNLA ၶဝ်ၼႆႉ တေဢဝ်ႁူမ်ႇလူမ်ႈပၼ်သိုၵ်းမၢၼ်ႈ ၼႂ်းဝဵင်းမိူင်းၵုတ်ႈ တေႃႇထိုင်ၵၢင်လိူၼ်တီႇသႅမ်ႇပႃႇ ဝၼ်းထီႉ 15 ၼႆၶႃႈဢေႃႈ။ သိုပ်ႇသေၼႆႉၶႃႈ ဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသွင် တႅမ်ႈတၢင်ႇဝႆႉဝႃႈ ပၢင်တိုၵ်းတီႈမိူင်းယၢင်းၽိူၵ်ႇ မၢၵ်ႇလူင်တူၵ်းမႃးၽင်ႇထႆး ႁႅင်းၵၢၼ်မၢတ်ႇၸဵပ်းသီႇၵေႃႉၼႆ ၸွမ်းၵၼ်ၶႃႈ။ မိူဝ်ႈၼႂ်းဝၼ်းထီႉ 30 11 လိူၼ် 2025 မိူဝ်ႈဝႃးၼႆႉ တပ်ႉသိုၵ်းမၢၼ်ႈလႄႈ တပ်ႉသိုၵ်းယၢင်းၽိူၵ်ႇ ႁူမ်ႈၸုမ်းလုၵ်ႉၽိုၼ်ႉၶဝ် ပဵၼ်ပၢင်တိုၵ်းၵၼ် ၼႂ်းၸႄႈဝဵင်းမျႃႉဝတီႇ မိူင်းယၢင်းၽိူၵ်ႇ။ မၢၵ်ႇလူင်ၼႂ်းပၢင်တိုၵ်း သဵၼ်ႈတူၵ်းမႃးၽင်ႇၽၢႆႇထႆး တူၵ်းသႂ်ႇႁိူၼ်းၵူၼ်းဝၢၼ်ႈ မီးၵူၼ်းမၢတ်ႇၸဵပ်းသီႇၵေႃႉ ၼႂ်းၼၼ်ႉပႃးလုၵ်ႈဢွၼ်ႇၸၢႆး ဢႃႇယု 6 ၶူပ်ႇၵေႃႉၼိုင်ႈ လႆႈႁူႉၼင်ႇၼႆ။ ၶၢဝ်ႇထႆးတႅမ်ႈမွၵ်ႇၵႂႃႇဝႃႈ ၽင်ႇမိူင်းမၢၼ်ႈ ပဵၼ်ပၢင်တိုၵ်းၵၼ် တီႈႁိမ်းဝၢၼ်ႈမိၼ်းလႅတ်ႉပၢၼ်ႇ ၸႄႈဝဵင်းမျႃႉဝတီႇ ဢၼ်ပဵၼ်တီႈယူႇၸုမ်းၸႃးၽႅၼ်ႉ မၢၵ်ႇမေႃႇထႃႇလူင် 60 မမ သဵၼ်ႈတူၵ်းမႃးၽင်ႇထႆးႁႃႈလုၵ်ႈ တႃႇလုၵ်ႈၼိုင်ႈ တူၵ်းသႂ်ႇႁိူၼ်းလင်ၼိုင်ႈ ဢၼ်မီးၼႂ်းဝၢၼ်ႈမႄႈၵူၼ်ႈၵဵၼ် ဢိူင်ႇမႁႃႇဝၼ်း ၸႄႈဝဵင်းမႄႈသွတ်ႇ ၸႄႈတွၼ်ႈတၢၵ်ႇၼၼ်ႉ လႆႈလူႉၵွႆၼႆၶႃႈဢေႃႈ။ ၵူၼ်းမႃးၶၢတ်ႈယူႇၼႂ်းႁိူၼ်းလင်ၼၼ်ႉ သမ်ႉပဵၼ်ႁႅင်းၵၢၼ်ယၢၼ်မိူင်းမိူင်းမၢၼ်ႈ မီးၵူၼ်းမၢတ်ႇၸဵပ်းသီႇၵေႃႉ ၵူၼ်းလူင်သၢမ်ၵေႃႉ မၢတ်ႇၸဵပ်းဢိတ်းဢွတ်း ၵူၺ်းၵႃႈ လုၵ်ႈဢွၼ်ႇၸၢႆး ဢႃႇယု 6 ၶူပ်ႇၼၼ်ႉတႄႉ မၢတ်ႇၸဵပ်းႁႅင်းလႄႈ လႆႈၼွၼ်းႁူင်းယႃ။ ၸဝ်ႈၼႃႈတီႈတပ်ႉသိုၵ်းထႆး လႆႈသူႇၸႂ်တူၺ်းယဵမ်ႈပၼ်ႁႅင်းၼႆၶႃႈဢေႃႈ။ ဝၢႆးလင်မၢၵ်ႇတူၵ်းလူင်းၽင်ႇထႆးယဝ်ႉ ယူႇတီႈတပ်ႉသိုၵ်းထႆးၼႆၵေႃႈ လႆႈဢဝ်မၢၵ်ႇၵွင်ႈဢၢႆၵႂၼ်းၾႆး ယိုဝ်းလွၵ်ႇပၼ်ၽၢင်ႉသတိၶိုၼ်းသီႇလုၵ်ႈသေ လႆႈၽိူမ်ႉထႅမ်ဢဵၼ်ႁႅင်း တပ်ႉႁူမ်ႇလူမ်ႈၸွမ်းလႅၼ်လိၼ် ၸႄႈဝဵင်းမႄႈသွတ်ႇတင်းသဵင်ႈၼႆၶႃႈဢေႃႈ။ သိုပ်ႇသေၼႆႉ ႁဝ်းၶႃႈ ဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသၢမ် တႅမ်ႈတၢင်ႇဝႆႉဝႃႈ ပၢင်ထတ်းသၢင်ဢုပ်ႉပိူင်ႇၼႃႈတီႈ RCSS ပွၵ်ႈၵမ်း 1/25 ၼႆ ၸွမ်းၵၼ်ၶႃႈ။ မိူဝ်ႈၼႂ်းဝၼ်းထီႉ 29 လိူၼ်ၼူဝ်ႇဝႅမ်ႇပႃႇ 2025 မုၵ်ႉၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၸတ်းႁဵတ်းပၢင်ထတ်းသၢင်ဢုပ်ႉပိူင်ႇပိုၼ်ႉတီႈသေ မီးၽူႈယႂ်ႇၵူၼ်းလူင် RCSS လႄႈ ၸုမ်းဢုပ်ႉပိူင်ႇပိုၼ်ႉတီႈ ၶူႈၸုမ်းၵွၼ်းဢိူင်ႇ ၶိုၼ်ႈႁွတ်ႈတင်းမူတ်းမီး 218 ၵေႃႉ ဢွင်ႈတီႈပၢင်ငမ်းယဵၼ် ၼႃးသႃလေး ၸႄႈဝဵင်းမိူင်းပၼ်ႇ ၸိုင်ႈတႆးပွတ်းၸၢၼ်းၼႆၶႃႈ။ ဝၢႆးသေ ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸွမ်သိုၵ်းလူင် ၸဝ်ႈယွတ်ႈသိုၵ်း ၶဝ်ႈႁွတ်ႈဢဝ်တီႈယူႇယဝ်ႉၼၼ်ႉ ၽူႈမီးပုၼ်ႈၽွၼ်း လူဢၢၼ်ႇၼႄ ၶပ်ႉမၢႆ ပၢင်ထတ်းသၢင်ဢုပ်ႉပိူင်ႇပိုၼ်ႉတီႈသေ သိုပ်ႇၽိတ်ႈမွၵ်ႇဢဝ် ၸွမ်သိုၵ်းလူင် ၸဝ်ႈယွတ်ႈသိုၵ်း မွၵ်ႇလၢတ်ႈၶေႃႈၵႂၢမ်း ပိုတ်ႇပၢင်ထတ်းသၢင်ၵႂႃႇ ဝႃႈၼႆၶႃႈဢေႃႈ။ ႁူဝ်ပဝ်ႈလူင် RCSS ၸွမ်သိုၵ်းလူင် ယွတ်ႈသိုၵ်း မွၵ်ႇလၢတ်ႈၶေႃႈၵႂၢမ်းၵႂႃႇဝႃႈ မိူဝ်ႈၼႆႉ ႁဝ်းၶႃႈ ထတ်းသၢင်ၵၼ်တူၺ်း ဢၼ်လႆႈမႃးသွၼ်ၵၢၼ်ဢုပ်ႉပိုၼ်ႉတီႈသေ ပွၵ်ႈမိူဝ်းၵႂႃႇၼၼ်ႉလႄႈ ဢၼ်လႆႈသင်ႇၵၼ်လၢတ်ႈၵၼ်ဝႆႉ လွင်ႈၶွတ်ႇၽွတ်ႈဢုပ်ႉပိူင်ႇပိုၼ်ႉတီႈ ၸွမ်းၼင်ႇၼႃႈၵၢၼ်ပုၼ်ႈၽွၼ်း ဢၼ်ႁဵတ်းသၢင်ႈဝႆႉၼၼ်ႉ မီးသင်လၢႆလၢႆ ယဝ်ႉသင်လၢႆလၢႆ ၵဵဝ်ႇၵပ်းလွင်ႈဢဝ်ပုၼ်ႈၽွၼ်းၼႃႈတီႈၼၼ်ႉ လွင်ႈလႅၵ်ႈလၢႆႈ လွင်ႈၶွင်ႉၶမ် မီးၸိူင်ႉႁိုဝ် ၸိူဝ်းၼႆႉ ႁဝ်းမႃးထတ်းသၢင်ၵၼ်တူၺ်း ၵွပ်ႈပိူဝ်ႈသင်လႃႇၼႆ ႁဝ်းလူဝ်ႇၽႅၼ်ၸတ်းထတ်းမႄးၶိုၼ်း။ ပေႃးဢမ်ႇမီးပိူင်ႁဵတ်းၵၢၼ်ၵေႃႈ ဢမ်ႇႁူႉတီႈယဝ်ႉ ဢမ်ႇႁူႉတီႈၶိုၼ်ႈယႂ်ႇ ၵူၼ်းၵေႃႈဢမ်ႇႁူႉတီႈၶတ်းၸႂ်။ ဝၼ်းမိူဝ်ႈၼႆႉ တပ်ႉသိုၵ်းလႄႈၵူၼ်းမိူင်း လူဝ်ႇယူႇႁူမ်ႈၵၼ် ၸွႆႈထႅမ်ၵၼ် ႁူမ်ႈၵၼ်ဢဝ်ပုၼ်ႈၽွၼ်း ႁႂ်ႈၼႃႈၵၢၼ်ႁဝ်းၶိုၼ်ႈယႂ်ႇ။ ႁဝ်းဢမ်ႇဢဝ်ၵူၼ်းမိူင်းပဵၼ်ၶႃႈၸႂ်ႉ ဢမ်ႇဢဝ်ၵူၼ်းမိူင်းပဵၼ်ယိူဝ်ႇ ဢၼ်ၼႆႉ ၽူႈမီးပုၼ်ႈၽွၼ်းႁဝ်းလူဝ်ႇပွင်ႇၸႂ်။ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ပဵၼ်ၵၢပ်ႈပၢၼ်ပိူင်ဢုပ်ႉပိူင်ႇဝၢၼ်ႈမိူင်း ဢမ်ႇၸႂ်ႈပၢၼ်ၶုၼ်ဢုပ်ႉပိူင်ႇဝၢၼ်ႈမိူင်း။ ၵွပ်ႈၼႆ ၵၢၼ်ဢၼ်ႁဝ်းႁႃးႁဵတ်းသၢင်ႈမႃးယူႇတင်းမူတ်းၼႆႉ ႁဝ်းၶႃႈလူဝ်ႇထတ်းတူၺ်းၶိုၼ်း တူဝ်ၸဝ်ႈၵဝ်ႇ ၼႃႈၵၢၼ်ၸဝ်ႈၵဝ်ႇ တီႈလႂ်ဢမ်ႇမႅၼ်ႈၵေႃႈ လူဝ်ႇမႄး ဝႃႈၼႆၶႃႈဢေႃႈ။ ၼႂ်းၶၢဝ်းတၢင်းပၢင်ထတ်းသၢင်ၼႆႉ ၽူႈၸတ်းၵၢၼ်ၼႃႈတီႈ RCSS လႄႈ ႁူဝ်ၸုမ်းၵွၼ်းဢိူင်ႇၶဝ်တင်းသဵင်ႈ ဢၼ်မီးၼႂ်းၼႃႈတီႈၵုမ်းၵမ်ၶွင် RCSS လႆႈတၢင်ႇၼႄၵၢၼ်ငၢၼ်း ဢၼ်လႆႈႁဵတ်းသၢင်ႈမႃး ၼႂ်းၶၢဝ်းတၢင်း 6 လိူၼ် ႁင်းၽႂ်ႁင်းမၼ်းယူႇယဝ်ႉ။ မၢင်ၸိူဝ်းၵေႃႈ ယွၼ်ႉငဝ်းလၢႆးၼႂ်းပိုၼ်ႉတီႈသေ မီးလွင်ႈယၢပ်ႇၽိုတ်ႇ လွင်ႈၶွင်ႉၶမ် ၸဵမ်ၵၢၼ်ပူၵ်းပွင် ၼႂ်းဝၢၼ်ႈၼႂ်းဢိူင်ႇ ၵၢၼ်သူၼ်းတုမ် ၸိူဝ်းၼႆႉၼႆၶႃႈ။ လွင်ႈၶွင်ႉၶမ် ဢၼ်ၽူႈမီးပုၼ်ႈၽွၼ်းၶဝ် တၢင်ႇထိုင်လၢတ်ႈမႃးၸိူဝ်းၼၼ်ႉ ယူႇတီႈႁူဝ်ပဝ်ႈလူင် RCSS ၸွမ်သိုၵ်းလူင် ၸဝ်ႈယွတ်ႈသိုၵ်း ထတ်းသၢင်သေယဝ်ႉ ၵႄႈၶႆပၼ် လွင်ႈၶွင်ႉၶမ်လႄႈ သပ်းလႅင်းၼႄပၼ်ၵၢၼ်ငၢၼ်း ဢၼ်ၽူႈမီးပုၼ်ႈၽွၼ်းၶဝ်တင်းသဵင်ႈ တေလႆႈပွၵ်ႈမိူဝ်း သိုပ်ႇႁဵတ်းသၢင်ႈပူၵ်းပွင်ၸွႆႈထႅမ် ၼႂ်းဝၢၼ်ႈၼႂ်းဢိူင်ႇၽႂ်မၼ်းလႄႈ ၽႅၼ်ၵၢၼ်ၶၢဝ်းၼႃႈ တႃႇၽေႃႇၼမ်ႉၼႄတူဝ် ႁဵတ်းသၢင်ႈၵႂႃႇၼႆယူႇယဝ်ႉ။ ၸုမ်းဢုပ်ႉပိူင်ႇပိုၼ်ႉတီႈ ဢၼ်လႆႈၶွတ်ႇၽွတ်ႈၶိုၼ်ႈမႃးၼႆႉ ယိူင်းဢၢၼ်းၶၢဝ်းတၢင်းမိူဝ်းၼႃႈ တႃႇတေမႅၼ်ႈၸွမ်း လွၵ်းလၢႆးၵၢၼ်ဢုပ်ႉပိူင်ႇ လၢႆးၾႅတ်ႇတရႄႇတီႇမူဝ်ႇၶရေႇသီႇ ၼႆၶႃႈဢေႃႈ။ ဝၢႆးသေပၢင်ထတ်းသၢင်ဢုပ်ႉပိူင်ႇပိုၼ်ႉတီႈ 1/25 ယဝ်ႉတူဝ်ႈလီငၢမ်းၵႂႃႇယဝ်ႉၼၼ်ႉ ႁူဝ်ပဝ်ႈလူင် RCSS လႄႈ ၸုမ်းဢုပ်ႉပိူင်ႇပိုၼ်ႉတီႈ ႁူဝ်ဢိူင်ႇႁူဝ်ၸုမ်းၶဝ် လႆႈၵိၼ်ၶဝ်ႈႁူမ်ႈမူႇၵၼ်ၵႂႃႇၼႆၶႃႈဢေႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်လွင်ႈလီ တွၼ်ႈတႃႇပေႃႈမႄႈၵူၼ်းမိူင်းႁဝ်းၶႃႈ ဢၼ်မီးၼႂ်းၼႃႈတီႈဢုပ်ႉပိူင်ႇ RCSS SSA ၼႆၶႃႈၼေႃႈ။ လိုၼ်းသုတ်းမႃး ၶွပ်ႈၸႂ်ၼမ်ထိုင် ပီႈၼွင်ႉၶဝ် ၸိူဝ်းဢၼ်ပဵၼ်ၽူႈတႅမ်ႈၶၢဝ်ႇလႄႈ ၽူႈထွမ်ႇၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။